ၶုၼ်သႃႇလႄႈၵဝ်ၶႃႈ တွၼ်ႈ 3။ ဝၢၼ်ႈႁိၼ်တႅၵ်ႇ ႁိုဝ် ဝၢၼ်ႈၶုၼ်သႃႇ။ ဝၢၼ်ႈႁိၼ်တႅၵ်ႇၼႆႉ ပဵၼ်ဝၢၼ်ႈဢွၼ်ႇ ဢၼ်မီးၼႂ်းမိူင်းထႆး ၶႂ်ႈၸမ်ၵၼ်တင်းလႅၼ်လိၼ်မိူင်းထႆး မိူင်းမၢၼ်ႈ။ ပဵၼ်ဝၢၼ်ႈဢၼ်ၸဝ်ႈၶုၼ်သႃႇ တႄႇတင်ႈႁႂ်ႈၵိုၼ်းၶွၼ်ႈမႃး ဝၢႆးလင် 1964 ယွၼ်ႉပိူဝ်ႈမၢၵ်ႇႁိၼ်တႅၵ်ႇသွင်လုၵ်ႈ ႁိမ်းႁွမ်းၼမ်ႉမႄႈၶမ်း ဢၼ်လႆလတ်းၽၢၼ်ႇၵၢင်ဝၢၼ်ႈၼၼ်ႉလႄႈ ၸင်ႇႁဵၵ်ႈႁွင်ႉဝႃႈ ဝၢၼ်ႈႁိၼ်တႅၵ်ႇၼႆယဝ်ႉ။ ၵူၼ်းၵမ်ႈပႃႈၼမ်တႄႉ ႁူႉၸၵ်းဝႃႈ ပဵၼ်ဝၢၼ်ႈၶုၼ်သႃႇ၊ မိူဝ်ႈလဵဝ်တႄႉ ႁဵၵ်ႈႁွင်ႉဝႃႈ ဝၢၼ်ႈထိူတ်ႉထႆးၼႆယဝ်ႉ။ ၸိုဝ်ႈၼႆႉ ပဵၼ်ၸိုဝ်ႈဢၼ်ၸဝ်ႈယိင်း ၽထဵပ်ႈသီႇရိတူၼ်း လုၵ်ႈယိင်းၸဝ်ႈႁေႃၶမ်းမိူင်းထႆး မႃးတၢင်ႇပၼ်ၸိုဝ်ႈဝၢၼ်ႈ ႁႂ်ႈမီးမင်ႇၵလႃႇတႃႇပီႈၼွင်ႉတႆး မိူဝ်ႈပီ 1980 ၼၼ်ႉ။ ဝၢၼ်ႈႁိၼ်တႅၵ်ႇၼႆႉ ပႃးၼႂ်းၸႄႈဝဵင်းမႄႈၾႃႉလူင် ၸႄႈတွၼ်ႈၵဵင်းႁၢႆး မိူင်းထႆး၊ တင်းၵဵင်းႁၢႆးၵေႃႈ ၵႆၵၼ် 66 ၵီႇလူဝ်ႇမီႇတႃႇ၊ တင်းဝၢၼ်ႈၸလွင်း ၵႆၵၼ် 24 ၵီႇလူဝ်ႇမီႇတႃႇ၊ တင်းလႅၼ်လိၼ်မိူင်းမၢၼ်ႈ မိူင်းထႆးသမ်ႉ ၵႆမွၵ်ႈ 13 ၵီႇလူဝ်ႇမီႇတႃႇ။ ဝၢၼ်ႈထိူတ်ႉထႆး မိူဝ်ႈလဵဝ်ၼႆႉ ႁူဝ်ၼပ်ႉၵူၼ်းမီးမွၵ်ႈ 2000၊ မီးၸၢဝ်းၶိူဝ်းတႆး ဢႃႇၶႃႇ ၶႄႇ ယူႇၼၢၼ်ႇ လီႇသေႃး ဢိၵ်ႇတင်း လႃးႁူႇၶဝ် ယူႇသဝ်းဝႆႉ။ ၵမ်ႈပႃႈၼမ် ႁဵတ်းၵၢၼ်ႁႆႈၽုၵ်ႇၼဵင်ႈ ႁႃၵိၼ်လဵင်ႉတွင်ႉသေ ယူႇသဝ်းၵတ်းၵတ်းယဵၼ်ယဵၼ်။ မိူဝ်ႈပီ 1964 ၸုမ်းၸဝ်ႈၶုၼ်သႃႇၶဝ် တႄႇတင်ႈပၵ်းသဝ်းၼၼ်ႉ တီႈဝၢၼ်ႈႁိၼ်တႅၵ်ႇ မီးလင်ႁိူၼ်းၸၢဝ်းၶိူဝ်းဢႃႇၶႃႇ ၸဵတ်းလင်ၵူၺ်း။ ပဵၼ်ၽွင်းမိူဝ်ႈၸွမ်သိုၵ်းလူင် ထၼွမ်ၵိတိၶၶျွၼ်ႇ ၽွင်းငမ်းမိူင်းထႆးဝႆႉသေ ၸႂ်ႉတိုဝ်းပေႃႇလသီႇ ဢၼ်ၶႂ်ႈဝႆႉလႅၼ်လိၼ်ၶၢၼ်ၵၼ် ၵႄႈမိူင်းမၢၼ်ႈ မိူင်းထႆး။ ၵွပ်ႈၼႆ SUA ၸုမ်းၸဝ်ႈၶုၼ်သႃႇ ၸင်ႇၶဝ်ႈဢွၵ်ႇတူင်ႉၼိုင်လႆႈ ၼႂ်းမိူင်းထႆး လွတ်ႈလွတ်ႈလႅဝ်းလႅဝ်း ထၢင်ႇႁၢင်ႈသေ ဢဵၼ်ႁႅင်းၵူၼ်း ဢဵၼ်ႁႅင်းငိုၼ်းၵေႃႈ ယႂ်ႇမၢၵ်ႈမႃး။ ငဝ်ႈၸိုင်ႈ SUA ၵေႃႈ ပၵ်းဝႆႉတီႈႁိၼ်တႅၵ်ႇသေ ၸဝ်ႈၶုၼ်သႃႇ ၸတ်းၵၢၼ်လီငၢမ်း ၸတ်းႁႅၼ်းဝႆႉ ႁႂ်ႈမိူၼ်ဝဵင်းသေ မီးႁူင်းႁဵၼ်း ႁူင်းႁဵၼ်းၶႄႇတထူင် ႁူင်းယႃ ဝတ်ႉၵႃႇၶမ်း ပၢင်ႇလဵၼ်ႈမၢၵ်ႇၼင် ႁူင်းလိုဝ်ႈသဝ်းယဝ်ႉ ပၢၼ်ပုၼ်ႈၽွၼ်း ၸဝ်ႈၶမ်းလႅင် လုၵ်ႈၸၢႆးၽျႃးမိူင်းလူၺ် ႁႂ်ႈဢုပ်ႉပိူင်ႇ။ မိူဝ်ႈပီ 1982 ၵၢၼ်မိူင်းၼႂ်းမိူင်းထႆးလႅၵ်ႈလၢႆႈ ၸွမ်သိုၵ်းလူင် ပရဵမ်ႇတိၼ်ႇ သူႇရႃႇၼူၼ်ႇတႃႇ ၶဝ်ယိုတ်းဢဝ်ဢႃႇၼႃႇဝၢၼ်ႈမိူင်း တီႈၸွမ်ၸိုင်ႈလူင် ၵလိင်ႇသၵ်ႉၵျႃႇမၼၼ်ႇ။ ယွၼ်ႉပိူဝ်ႈၸုမ်းၽူႈမူၺ်ႉယႃႈမဝ်းၵမ် ဢမေႇရိၵၢၼ်ႇ DEA ၶဝ် ၶႂ်ႈႁႄႉၵင်ႈယႃႈၽိၼ်ႇၽိူၵ်ႇ ဢၼ်ၶဝ်ႈၵႂႃႇၼႂ်းမိူင်းဢမေႇရိၵၢၼ်ႇလႄႈ ပၼ်ႁႅင်းဢီးတီႈမိူင်းထႆး။ ၵွပ်ႈၼႆ လူင်ပွင်ၸိုင်ႈမိူင်းထႆး တိုၵ်းႁုပ်ႈဢွၵ်ႇပႅတ်ႈၸုမ်း SUA ၸဝ်ႈၶုၼ်သႃႇၶဝ် ဢွၵ်ႇမိူင်းထႆး။ မိူဝ်ႈပီ 1982 လိူၼ်ၸၼ်ႇၼဝႃႇရီႇၼၼ်ႉ တပ်ႉပႂ်ႉလႅၼ်လိၼ်မိူင်းထႆး ၸႂ်ႉဢဵၼ်ႁႅင်းတင်းၼမ်သေ ၶဝ်ႈတိုၵ်းငဝ်ႈၸိုင်ႈၸဝ်ႈၶုၼ်သႃႇ တီႈႁိၼ်တႅၵ်ႇ ၸႂ်ႉတပ်ႉပၢႆလိၼ် တပ်ႉၵႃးတႅင်ႉ တပ်ႉၵၢင်ႁၢဝ်သေတိုၵ်း။ ၸဝ်ႈၶုၼ်သႃႇလႄႈ ၸုမ်းမၼ်းတႄႉ ငိူင်ႉထွႆလွတ်ႈမႃး လႆႈလီငၢမ်းထိုင်လႅၼ်လိၼ်။ မိူဝ်ႈပီ 1984 ၵဝ်ၶႃႈႁွတ်ႈမႃးဝၢၼ်ႈႁိၼ်တႅၵ်ႇၼၼ်ႉ တပ်ႉၸဝ်ႈၶုၼ်သႃႇဢမ်ႇမီးတီႈၼၼ်ႈ။ ၵူၼ်းဝၢၼ်ႈၶဝ်ၵေႃႈ ယူႇသဝ်းဝႆႉၵတ်းၵတ်းယဵၼ်ယဵၼ် ၼိမ်သဝ်းဝႆႉယူႇ။ ပီႈၼၢင်းၵဝ်ၶႃႈ ၼၢင်းၼူၼ်းၽွင်း ႁွတ်ႈဝႆႉတီႈႁိၼ်တႅၵ်ႇ ဢွၼ်တၢင်းၵဝ်ၶႃႈ။ ယွၼ်ႉပိူဝ်ႈပီႈၵွင်ပဵၼ်ၶဵဝ်ပၼ်လႄႈ တႄႇၼႃႈႁိူၼ်းၵၼ်တင်းပီႈသႅင်ထႆး ၵေႃႉပဵၼ်ၽူႈမၢႆၸဝ်ႈၶုၼ်သႃႇၵေႃႉၼိုင်ႈသေ ႁဵတ်းၵၢၼ်ဝႆႉၼႂ်းႁူင်းယႃတီႈႁိၼ်တႅၵ်ႇ ဢၼ်ပိုတ်ႇဝႆႉတၢင်းၸွႆႈထႅမ်ၵူၼ်းမိူင်းၼွၵ်ႈၼၼ်ႉ။ ၵူၼ်းဝၢၼ်ႈၶဝ်တႄႉ ၶိုၼ်းၶူၼ်ႉၶႆႈၼႄၵဝ်ၶႃႈ လွင်ႈပၢင်တိုၵ်းမိူဝ်ႈပီ 1982 ၼၼ်ႉ။ ၶဝ်ၼႄၵဝ်ၶႃႈ တီႈလႂ်ပဵၼ်ႁိူၼ်းၸဝ်ႈၶုၼ်သႃႇ ယၢမ်ႈယူႇသဝ်း၊ တီႈလႂ်ၼၼ်ႉပဵၼ်ဢွင်ႈတီႈၽူႈပွင်ၵၢၼ်သိုၵ်း ၸၢင်းသူႉၶျွၼ်ႇ ႁပ်ႉတိုၵ်းသိုၵ်းထႆးၶဝ်။ ၽိူဝ်ႇလႆႈႁူႉဝႃႈ ၸဝ်ႈၶုၼ်သႃႇ ငိူင်ႉထွႆဢွၵ်ႇလႆႈၵႂႃႇလီငၢမ်းယဝ်ႉၼႆ ၸင်ႇမၼ်းၸဝ်ႈၵေႃႈထွႆဢွၵ်ႇမႃး ဝႃႈၼႆ။ ၵူၼ်းဝၢၼ်ႈၶဝ် ၸွမ်းၼႄၵဝ်ၶႃႈ တီႈလုၵ်းထႅၼ်ႈ တီႈႁိူၼ်းဢၼ်တိူဝ်ႉမၢၵ်ႇၵွင်ႈမၢၵ်ႇပွမ်း တိုၵ်ႉၵိုတ်းဝႆႉႁွႆးၸိူဝ်းၼၼ်ႉ။ ယွၼ်ႉပိူဝ်ႈတပ်ႉသိုၵ်းတႆးႁူမ်ႈပွင်း SUA လႄႈတင်းတပ်ႉသိုၵ်းထႆး ပဵၼ်ပၢင်တိုၵ်းၵၼ်ၼၼ်ႉ ၵူၼ်းဝၢၼ်ႈၵူၼ်းသူၼ်ၶဝ်တႄႉ မိူၼ်ၼင်ႇၼွၼ်းၽၼ်ႁၢႆႉယဝ်ႉ တူၵ်းၸႂ်တိုၼ်ႇၶိုၼ်ႈမႃး။ ႁူဝ်ၸႂ်ၶဝ်ၵေႃႈ တဵၼ်ႈသၼ်ႇၵူဝ်ႁႄဝႆႉ။ ဝၢႆးလင်ပၢင်တိုၵ်းယဝ်ႉ ၼင်ႇႁိုဝ်တေၵႄႈပၼ်ႁႃလႆႈ ၸႂ်ၵူဝ်ႁႄ ၵူၼ်းဝၢၼ်ႈၵူၼ်းသူၼ်ၼၼ်ႉ တပ်ႉသိုၵ်းထႆးၶဝ် လႆႈပွႆႇၸုမ်းသိုၵ်း ၽၢႆႇယူတ်းယႃၸႂ် ဢၼ်ယူႇပႃႈတႂ်ႈတပ်ႉတိူင်းမၢႆ 3 မႃး။ ၸုမ်းသိုၵ်းထႆးၶဝ် လႆႈမႃးပိုတ်ႇပၼ်ႁူင်းယႃ ႁူင်းႁဵၼ်း ဢဝ်ၸုမ်းပၢႆးမွၼ်းသေ မႃးၵႃႈၽွၼ်ႉၼႄပၼ် မႃးႁွင်ႉၵႂၢမ်းပၼ် ႁႂ်ႈပျေႃႇမူၼ်ႈသိူဝ်းၸႂ် မႃးသၢင်ႈပၼ်တၢင်းလူတ်ႉတၢင်းၵႃး မႃးသၢင်ႈလွင်ႈၶိုၼ်ႈယႂ်ႇမုၼ်းလႅင်းပၼ် ၼႂ်းဝၢၼ်ႈၼႂ်းသူၼ်ၸိူဝ်းၼႆႉယူႇယဝ်ႉ။ သေဢမ်ႇၵႃး မႃးၽိုၵ်းလႄႈၽွတ်ႈႁႅၼ်းပၼ် ၸုမ်းလုၵ်ႈသိူဝ်ၵူၼ်းဝၢၼ်ႈ PST ပဵၼ်ၶၢဝ်းတၢင်း 10 ဝၼ်း။ ၵဝ်ၶႃႈၵေႃႈ လႆႈၶဝ်ႈပႃးၽိုၵ်းသွၼ်မႃးၸွမ်းယူႇ။ ၼႂ်းပၢင်ပွႆးလူင်းၵိုတ်းပၢင်ၽိုၵ်းၽွၼ်ႉၼၼ်ႉ လႆႈႁၼ်ၶူးၽိုၵ်း ၶူးသွၼ်လႄႈ ၵူၼ်းဝၢၼ်ႈလုၵ်ႈႁဵၼ်းၶဝ် ဢမ်ႇၶႂ်ႈၽၢတ်ႇၶႂ်ႈယၢၼ်ၵၼ် မီးၸႂ်ၸပ်းႁွႆႈၵၼ်ၵႂႃႇလႄႈ ၼမ်ႉတႃယိုင်ႈႁူၺ်ႇတူၵ်းလႆၸွမ်းယူႇယဝ်ႉ။ ပေႃႇလသီႇလၢႆးႁဵတ်းလူင်ပွင်ၸိုင်ႈထႆး တႃႇၶိုၼ်းမႄးၵႄႈယႃပၼ် ၵူၼ်းလႆႈထူပ်းၺႃးၽေးၶဵၼ်လႄႈ ၶၢမ်ႇတၢမ်ႇပၢင်တိုၵ်းၸိူဝ်းၼၼ်ႉ တႃႇလီထုၵ်ႇလီ ဢဝ်မႃးယိူင်ႈထုၵ်ႇႁဵတ်းၸွမ်းယူႇယဝ်ႉ။ မိူဝ်ႈလဵဝ်တႄႉ တီႈႁိူၼ်းဢၼ်ၸဝ်ႈၶုၼ်သႃႇယၢမ်ႈယူႇသဝ်းမႃးၼႆႉ ႁၢင်ႈႁႅၼ်းဝႆႉပဵၼ်ႁူင်းၼႄၶုၼ်သႃႇသေ ၸၼ်လႆႈၶႅၵ်ႇၼွၵ်ႈမိူင်းၶဝ်လႄႈ ပဵၼ်တီႈဢႅဝ်ႇတီႈလႄႇဝႆႉယူႇယဝ်ႉ။ ၽၢႆႇၼႃႈႁူင်းၼႄၼၼ်ႉ သွၼ်ဝႆႉႁုၼ်ႇႁၢင်ႈၸဝ်ႈၶုၼ်သႃႇ ဢၼ်ၶီႇမႃႉဝႆႉၼၼ်ႉ လီလီငၢမ်းငၢမ်း။ တၢင်းၼႂ်းႁူင်းၼႄၵေႃႈ ႁဵတ်းၼႄဝႆႉ ႁွင်ႈၼွၼ်းၶုၼ်သႃႇ ႁွင်ႈၶဵင်ႇၽြႃး ၶူဝ်းၶိူင်ႈၶုၼ်သႃႇ ယၢမ်ႈၸႂ်ႉယၢမ်ႈတိုဝ်း ၶူဝ်းၼုင်ႈသိုၵ်း မၢႆတမ်း ဢၼ်ၵဵဝ်ႇၵပ်းတပ်ႉသိုၵ်းတႆးႁူမ်ႈပွင်း SUA ၶုၼ်သႃႇ ၶႅပ်းႁၢင်ႈပိုၼ်းမိူင်းတႆး ဢိၵ်ႇတင်း ၶႅပ်းပၼ်ႇသီၸိူဝ်းၼႆႉလႄႈ လီသူၼ်ၸႂ်တႄႉတႄႉယူႇယဝ်ႉ။ ၽူႈၵုမ်းၵမ်တီႈႁူင်းၼႄၼၼ်ႉတႄႉ ပဵၼ်ၶူးၶိူဝ်းလိူၼ်ၼႆယဝ်ႉ။ တီႈဢၼ်ဢမ်ႇပေႃးၵႆတၢင်းႁိူၼ်းၸဝ်ႈၶုၼ်သႃႇၼၼ်ႉ မီးၵွင်းလွႆဢွၼ်ႇ ဢၼ်မုင်ႈႁၼ်လႆႈဝၢၼ်ႈႁိၼ်တႅၵ်ႇ။ ၼိူဝ်ၵွင်းလွႆၼၼ်ႉ မီးဝတ်ႉၵႃႇၶမ်းလႄႈ ၵွင်းမူးထၢတ်ႈသူႇၼိုင်ႈ။ တီႈပၼ်းတပ်ႉလွႆၼၼ်ႉ ဢဝ်ၸၢၵ်ႈထူၺ်ႇပဵင်းဝႆႉသေ မုၵ်ႉၸုမ်းမႄႈၸဝ်ႈႁိူၼ်း ၼႂ်းဝၢၼ်ႈၶဝ် မႃးႁဵတ်းဝႆႉႁူင်းတေႃးႁုပ်ႇ။ ၽႅၼ်ႇဝၢၼ်ႈဢၼ်တေႃးဢွၵ်ႇတီႈႁူင်းတေႃးႁုပ်ႇၼႆႉ ၵမ်ႉၸွႆႈပၼ်လၢႆးလႆႈငိုၼ်းလႆႈပိူဝ်ႈတႃႇမႄႈၸဝ်ႈႁိူၼ်းၶဝ် ၽၢႆႇၼိုင်ႈတၢင်းၼိုင်ႈၼင်ႇၵဝ်ႇ။ မိူဝ်ႈပီ 1984-86 ၵဝ်ၶႃႈယူႇတီႈႁိၼ်တႅၵ်ႇၼႆႉ ဢွင်ႈတီႈႁူင်းတေႃးႁုပ်ႇၼႆႉ ပဵၼ်ဢွင်ႈတီႈႁူင်းႁဵၼ်းလိၵ်ႈတႆးလႄႈ ႁူင်းဢိတ်ႇလိၵ်ႈတႆး။ လုၵ်ႈဢွၼ်ႇၼႂ်းမိူင်းတႆးၵူႈတီႈတီႈ ၸိူဝ်းႁွင်ႉၵဵပ်းဢဝ်မႃး တႃႇႁဵတ်းသိုၵ်း SUA ၼႆႉ သင်ပႆႇတဵမ်ၸူဝ်ႈၶူပ်ႇၸိုင် လႆႈသွၼ်ပၼ်လိၵ်ႈလၢႆး တီႈႁူင်းႁဵၼ်းၼႆႉဢွၼ်တၢင်း။ ႁဝ်းၶႃႈသမ်ႉသွၼ်ပၼ်မေႃသွၼ်ယိင်း မေႃသွၼ်ယိင်း ပီႈၶမ်းလႅင်းသမ်ႉသွၼ်ပၼ်လိၵ်ႈဢင်းၵိတ်ႉ။ ၽူႈၵွၼ်းႁူင်းႁဵၼ်းသမ်ႉပဵၼ် ၸဝ်ႈပႃႈၶမ်းယူဝ်ႇ။ ၽူႈၵွၼ်းႁူင်းဢိတ်ႇလိၵ်ႈတႆးသမ်ႉပဵၼ် ပီႈၵုင်းသႃႇၵေးသီးလႄႈ ၸၢႆးလဵၵ်းလမ် ၶဝ်ၸိူဝ်းၼၼ်ႉ။ ၼင်ႇႁိုဝ်တေပဵၼ်မႃးႁူင်းဢိတ်ႇလိၵ်ႈတႆးတီႈၼႆႈၼႆႉ ၸဝ်ႈၶုၼ်သႃႇႁဵတ်းပၼ်မႃးသေ ၽိတ်ႈမွၵ်ႇဢဝ်ၶူးမေႃလိၵ်ႈတႆး လုင်းၶုၼ်မႁႃႇမိူင်းယႆ ၵေႃႉလုၵ်ႉတီႈဝၢၼ်ႈဝႃးပျႃး တူၼ်ႈတီးမႃးယူႇၼႆႉ ႁႂ်ႈဢွၼ်ႁူဝ်ၼမ်းၼႃႈ ႁူင်းဢိတ်ႇလိၵ်ႈတႆးလင်ၼႆႉ။ ပီႈၵုင်းသႃႇသမ်ႉ လႆႈၶတ်းၸႂ်ၵႂႃႇႁႃတူဝ်လိၵ်ႈၸိုၼ်း လိၵ်ႈတႆး တီႈတူၼ်ႈတီး ဢိၵ်ႇတင်းတႃႈၵုင်ႈသေ ဢွၼ်ၶတ်းၸႂ်ႁႂ်ႈလိၵ်ႈတႆးတႄႇၽႄႈတိူၼ်းၼမ်မႃး။ တွၵ်ႉတႃႇၸၢႆးယီႈသႅင် ပီႈၶမ်းပၢင်ႇလႄႈ ၵဝ်ၶႃႈသမ်ႉ လႆႈတႅမ်ႈဢွၵ်ႇပပ်ႉႁဵၼ်း တႃႇလုၵ်ႈဢွၼ်ႇၶဝ် တေလႆႈႁဵၼ်း တေလႆႈသွၼ် လုၵ်ႉတီႈႁူင်းဢိတ်ႇလိၵ်ႈၼၼ်ႉသေ ဢိတ်ႇဢွၵ်ႇလႆႈပပ်ႉႁဵၼ်းလိၵ်ႈတႆး ပပ်ႉႁဵၼ်းပၢႆးမိူင်းပထဝီႇ တၢင်းပၢႆးသႂ်ႇ တႃႇၸၼ်ႉငဝ်ႈတေႃႇထိုင်ၸၼ်ႉသီႇ။ ဢၼ်လီၶုၵ်းၸႂ်လႆႈထႅင်ႈဢၼ်ၼိုင်ႈသမ်ႉ လႆႈႁူမ်ႈမိုဝ်းၵၼ်တင်းၸုမ်းၸၢတ်ႈသႅင်းတႆးလႄႈ မီးၸုမ်းယဵၼ်ႇငႄႈတႆး ဢၼ်လုင်းသြႃႇမွင်ႇဢွၼ်ႁူဝ် ၸုမ်းတွႆႇတိုင်ႈပၼ်မႂ်ႇ ၸုမ်းၵူၼ်းၼုမ်ႇၼႂ်းဝၢၼ်ႈ တီႈႁိၼ်တႅၵ်ႇၶဝ်သေ ႁဵတ်းၵၢၼ်ၸွမ်းၵၼ်မႃးၼၼ်ႉယဝ်ႉ။ ပေႃးထိုင်ၶၢဝ်းၵၢင်ၶမ်ႈၼႆ ၵၼ်ႉၼႅတ်ႈလႆႈၵႂႃႇထွမ်ႇ ၵႂၢမ်းတႆးပၢၼ်ၵဝ်ႇၼၼ်ႉလႄႈ လႆႈၵႂႃႇသိုဝ်ႉၵိၼ်ၶဝ်ႈပုၵ်းၸီႇ ပိၵ်ႇၵႆႇပိင်ႈ ၸွမ်းတၢင်းဝၢၼ်ႈၵွင်း ႁိမ်းႁူင်းႁဵၼ်းလူင်ပွင်ၸိုင်ႈထႆးၼၼ်ႉလႄႈ တၢင်းၵိၼ်တၢင်းလႆႈဢုပ်ႇ ယိင်းသၢဝ်တႆး ၸိူဝ်းမႃးၶၢႆတၢင်းၵိၼ် တႂ်ႈငဝ်းလႅင်းၵွၵ်းၾႆးၼၼ်ႉ မၼ်းမဵၼ်ၸိူင်ႉၼၼ်လႄႈ တိုၼ်းဢမ်ႇလိုမ်းလႆႈသေဢိတ်း။ ပေႃးထိုင်ဝၼ်းလိူၼ် 12 မူၼ်းၼႆၸိုင် တီႈဝၢၼ်ႈႁိၼ်တႅၵ်ႇၼႆႉ မီးပွႆးလွႆးၵႃထူင်းၵူႈပီယဝ်ႉ။ တီႈပွႆးၼၼ်ႉ မီးၶပ်ႉမၢႆလိၵ်ႈပႃး ၼၢင်းငၢမ်းဝၢၼ်ႈႁေၵွၼ်ႇ။ မီးပီၼိုင်ႈ ၼၢင်းမူဝ်ၵေႃႉႁၢင်ႈလီလိူဝ်ပိူၼ်ႈၼႂ်းဝၢၼ်ႈၼၼ်ႉ လႆႈထုၵ်ႇလိူၵ်ႈပဵၼ်ၼၢင်းငၢမ်း။ ၵေႃႉလႆႈပဵၼ်ၸူႉႁၵ်ႉၵၼ်တင်းၼၢင်းမူဝ်သမ်ႉ ပဵၼ်ပီႈၸၢႆးလဵၵ်ႉၼၼ်ႉၵေႃႈ တိုၵ်ႉတွင်းဝႆႉယူႇ။ မိူဝ်ႈၶမ်ႈပွႆးပီမႂ်ႇတႆးၶမ်ႈၼိုင်ႈၼၼ်ႉ ႁဝ်းၶႃႈသမ်ႉၶႂ်ႈတွၼ်ႈပၼ်မွၵ်ႇ တီႈယိင်းသၢဝ်ဢွၼ်ႇ ၵေႃႉဢၼ်ႁွင်ႉၵႂၢမ်းတႆးပၢၼ်ၵဝ်ႇၼၼ်ႉယူႇ။ မွၵ်ႇသမ်ႉႁႃတီႈလႂ်ၵေႃႈဢမ်ႇလႆႈ။ ၵမ်းလိုၼ်းသုတ်း ဢွမ်ၶမ်း လုၵ်ႈၸၢႆးလုင်းၶုၼ်မႁႃႇလႄႈ ၵဝ်ၶႃႈ လႆႈၵႂႃႇလၵ်ႉပိတ်းဢဝ်မွၵ်ႇၼၢင်းသီသွင်လူင် ဢၼ်ၽုၵ်ႇဝႆႉၼႂ်းသူၼ်မွၵ်ႇႁူင်းလိုဝ်ႈသဝ်းၼၼ်ႉသေ ၵႂႃႇတွၼ်ႈပၼ်။ ထိုင်ၵၢင်ၼႂ်မိူင်းလႅင်းမႃးၼႆ သဵင်ပွင်ႉသဵင်ထႃႉမဝ်ထဝ်ႈလူင် ပီႈပီႇတႃႇယၢင်း ၵေႃႉဢဝ်ပုၼ်ႈၽွၼ်းၵုမ်းၵမ်ႁူင်းလိုဝ်ႈသဝ်းၼၼ်ႉ ပၼ်းၵႂႃႇတင်းဝၢၼ်ႈ။ ႁၼ်ၽႂ်ၵေႃႈလၢတ်ႈၼႄဝႃႈ မီးၵူၼ်းလၵ်ႉၵႂႃႇမွၵ်ႇၼၢင်းသီ ၼႂ်းသူၼ်မၼ်းၼႆ။ ပီႈပီႇတႃႇယၢင်း ယၢမ်ႈလၢတ်ႈဝႃႈ ၼၢင်းယိင်းၵေႃႉဢၼ်မၼ်းတေဢဝ်တႄႇၼႃႈႁိူၼ်းၸွမ်းၵၼ်ၼႆႉ တၵ်းတေလႆႈတႅမ်ႈထူၼ်ႈႁႃႈၶေႃႈၼင်ႇၼႆ။ ၼိုင်ႈ ႁၢင်ႈလီ၊ သွင် မေႃပိင်ႇၺႃႇပၢၼ်မႂ်ႇ၊ သၢမ် ဢႃႇယုလဵၵ်ႉ၊ သီႇ ၵတ်ႉၶႅၼ်ႇၽႆႇႁုင်မိုဝ်ႉ၊ ႁႃႈ တေလႆႈမေႃထိင်းၼႃႈႁိူၼ်းၼႆယဝ်ႉ။ ဝၢႆးလင်ၶိုၼ်းၺႃးၵၼ်တင်းပီႈပီႇတႃႇယၢင်းၼၼ်ႉ မၼ်းပေႃးပဵၼ်ပေႃႈလုၵ်ႈဢွၼ်ႇသွင်ၵေႃႉယူႇယဝ်ႉ။ မေးပီႈပီႇတႃႇၼႆႉ ဢႃႇယုလဵၵ်ႉလိူဝ်မၼ်းသေတႃႉ သမ်ႉလုၵ်ႉတီႈဝၢၼ်ႈၼွၵ်ႈၼႃးပၢင်ႇမႃး ဝႃႈၼႆလႄႈ ၸင်ႇၶူပ်းငၢမ်ႇၵၼ်တင်းႁႃႈၶေႃႈယူႇႁိုဝ်ၼႆၼၼ်ႉတႄႉ ၵဝ်ၶႃႈၵေႃႈဢမ်ႇၶႂ်ႈထၢမ်တူၺ်းယဝ်ႉ။ မၼ်းပူၼ်ႉလွတ်ႈၸူဝ်ႈၸၢတ်ႈပၢၼ်မၢဝ်ႇထဝ်ႈၵႂႃႇၵူၺ်းၵေႃႈ ၸူမ်းၼႃႇယဝ်ႉ။ ၵေႃႉဢၼ်ၵဝ်ၶႃႈမိုတ်ႈၵိုဝ်းထႅင်ႈၵေႃႉၼိုင်ႈၼၼ်ႉ သမ်ႉပဵၼ်ပီႈၵျွၼ်ႇလႄႈ မေးၼၢင်းမၼ်းပီႈၼူၼ်းၼၼ်ႉယဝ်ႉ။ ပီႈၵျွၼ်ႇၼႆႉ ပဵၼ်ၵူၼ်းမေႃပိင်ႇၺႃႇပၢၼ်မႂ်ႇ ၸႃႇတိတူၼ်ႈတီး။ မိူဝ်ႈပၢင်တိုၵ်းဢမေႇရိၵၢၼ်ႇတင်းလၢဝ်း ၼႂ်းၶၢဝ်းတၢင်း 1953 75 ၸိူဝ်းၼၼ်ႉ ပီႈၵျွၼ်ႇယၢမ်ႈႁဵတ်းၵၢၼ်ၸွမ်း လုၵ်ႈသိုၵ်းဢမေႇရိၵၢၼ်ႇၶဝ်ၵွၼ်ႇ။ ၵွပ်ႈၼႆ မၼ်းတႄႇၼႃႈႁိူၼ်းလူၺ်ႈၵၼ်တင်းပီႈၼူၼ်း ၵေႃႉပဵၼ်ၵူၼ်းမိူင်းလၢဝ်း ဢၼ်ယူႇတၢင်းလႅၼ်လိၼ်လၢဝ်းၼၼ်ႉ။ ဝၢႆးလင်သိုၵ်းၵၢင်မိူင်း မိူင်းလၢဝ်းယဝ်ႉတူဝ်ႈၵႂႃႇၼၼ်ႉ မၼ်းၸဝ်ႈမႃးႁဵတ်းၽူႈမၢႆၸဝ်ႈၶုၼ်သႃႇ တီႈလႅၼ်လိၼ်ထႆး။ မိူဝ်ႈပီ 1977 ၸဝ်ႈၶုၼ်သႃႇတၢင်ႇၼႄ ၽႅၼ်ၵၢၼ်ၽဵဝ်ႈမူၺ်ႉယႃႈၽိၼ်ႇ ၶၢဝ်းတၢင်း 6 ပီ တီႈလူင်ပွင်ၸိုင်ႈဢမေႇရိၵၢၼ်ႇ။ ၵွပ်ႈၼႆ တူဝ်တႅၼ်းဢမေႇရိၵၢၼ်ႇ ၸူဝ်းသျၢပ်ႉၼႄးလိၼ်း လူင်းမႃးထိုင်လႅၼ်လိၼ်ထႆး တႃႇႁူပ်ႉထူပ်းၵၼ်တင်းၸဝ်ႈၶုၼ်သႃႇ။ မိူဝ်ႈႁူပ်ႉထူပ်းၵၼ် ပီႈၵျွၼ်ႇလႆႈႁဵတ်းပၼ်ၵူၼ်းပႄၵႂၢမ်းပၼ်။ ၶႅပ်းဝီႇတီႇဢူဝ်ႇၼၼ်ႉ လိုဝ်းလင်ၸွတ်ႇတူဝ်ႈၵႂႃႇလုမ်ႈၾႃႉတင်းသဵင်ႈ။ မိူဝ်ႈပီ 1982 သိုၵ်း SUA ၶဝ် ထွႆဢွၵ်ႇၵႂႃႇၼႂ်းလႅၼ်လိၼ်ထႆးၼၼ်ႉ ပီႈၵျွၼ်ႇၵိုတ်းဝႆႉယူႇတီႈဝၢၼ်ႈႁိၼ်တႅၵ်ႇ ပိူဝ်ႈတႃႇလုမ်းလႃးတူၺ်းထိုင်သိုၵ်းၵဝ်ႇ SUA ၸိူဝ်းပဵၼ်တုၵ်ႉၶိတဝႆႉ ဢိၵ်ႇတင်း ၵူၼ်းသိုၵ်းၵဝ်ႇတၢင်ႇၸိူဝ်း။ ယွၼ်ႉပိူဝ်ႈပၢႆးယူႇလီမၢၵ်ႇတႃမၼ်းယုပ်ႈယွမ်းမႃးလႄႈ ယွၼ်းထွၼ်တူဝ်ဢွၵ်ႇပဵၼ်ၽူႈမၢႆ ပိုတ်ႇၽုၺ်ႇႁူင်းလိုဝ်ႈသဝ်း တီႈဝၢၼ်ႈႁိၼ်တႅၵ်ႇသေ ႁႃလဵင်ႉၼႃႈႁိူၼ်း ယဝ်ႉၵေႃႈ ႁဵတ်းထဝ်ႈဝၢၼ်ႈထဝ်ႈသူၼ် ယူႇသဝ်းၵႂႃႇ ၵတ်းၵတ်းယဵၼ်ယဵၼ်ယူႇယဝ်ႉ။ ဢေႃႈၶႃႈ ပပ်ႉဢၼ်လႆႈၸိုဝ်ႈဝႃႈ ၶုၼ်သႃႇလႄႈၵဝ်ၶႃႈ တွၼ်ႈ 3 ဢၼ်ၸၢႆးသႅင်မုၵ်ႉ တႅမ်ႈဝႆႉ သုတ်းတီႈၼႆႈယဝ်ႉၶႃႈဢေႃႈ။ ပႂ်ႉမုင်ႈမွင်းထွမ်ႇငိၼ်းၵႂႃႇထႅင်ႈ တွၼ်ႈ 4 သေၵမ်းၶႃႈ။